1386 ၼီႈ လိူၼ် 11 မူၼ်း ပီၶရိတ်ႉ 2024 လိူၼ်ဢွၵ်ႇထူဝ်ႇပႃႇ လႆႈမႃး 17 ဝၼ်း။ တမ်ႈတီႈၵျွင်း ၶုမ်လမ်းႁူမ်ႈသၢပ်ႇ ဝဵင်းတၢင်ႉယၢၼ်းၼႆႉ ၶဝ်ပဵၼ်ဝၼ်းဢွၵ်ႇဝႃႇဢွၵ်ႇသႃ ဝၼ်းလိူၼ် 11 မူၼ်းလႄႈ တၵႃႇပေႃႈမႄႈၶဝ် ဢွၼ်ၵၼ်မႃး ၶိုၼ်ႈၵျွင်း လူႇလွင်းမွပ်ႈ ႁဵတ်းပဵၼ်တၢင်းလူႇတၢင်းတၢၼ်း မိူဝ်ႈၽွင်းဢွၵ်ႇဝႃႇဢွၵ်ႇသႃၼႆႉ ၵွပ်ႈၼၼ် မိူဝ်ႈၼႆႉၼႆႉ ႁဝ်းလၢတ်ႈၼႄလွင်ႈလၢၵ်ႇလၢႆး ပွႆးဢွၵ်ႇဝႃႇၼႆႉဢိတ်းၼိုင်ႈ။ မိူဝ်ႈၼႆႉပဵၼ်ဝၼ်းပွႆးဢွၵ်ႇဝႃႇ ၸွင်ႇၸႂ်ႈ။ ပွႆးဢွၵ်ႇဝႃႇ လိူၼ်ဝၼ်းလိူၼ် 11 မူၼ်းၼႆႉၼႆႉ ပေႃးဢဝ်တီႈၼႂ်း သႃႇသၼႃႇၽြႃးပဵၼ်ၸဝ်ႈဝႃႈၼႆႉ မၼ်းမီးလွင်ႈလၢၵ်ႇလၢႆးသၢမ်ပိူင်ၼႆႉ တွင်းဝႆႉ။ လွင်ႈလၢၵ်ႇလၢႆး မီးလၢႆပိူင်။ မၢႆၼိုင်ႈၼႆႉ ဝၼ်းမိူဝ်ႈၼႆႉ မိူဝ်ႈၽွင်းၽြႃးပဵၼ်ၸဝ်ႈ လႆႈ 7 ဝႃႇၼၼ်ႉ ၵႅၼ်ႇၸဝ်ႈမိူဝ်းဢဝ်ဝႃႇသႃတမ်ႈတီႈ မိူင်းၽီတႃႇဝတိင်ႇသႃႇ မိူဝ်းႁေႃးတြႃး ယိူင်းဢၢၼ်းထိုင် ၵေႃႉပဵၼ်မႄႈၸဝ်ႈၵျေးၸူး ဢၼ်မိူဝ်းတၢႆပဵၼ်ၶုၼ်ၽီ သိတ်ႉထၵေႇတုၼၼ်ႉၼႆလႄႈ ၽြႃးပဵၼ်ၸဝ်ႈမိူဝ်းတွပ်ႇၵျေးၸူးမႄႈလႄႈ မိူဝ်းႁေႃးတြႃးဢၽိထမ်ႇမႃႇပၼ် ၶၢဝ်းတၢင်း 3 လိူၼ်။ ၶၢဝ်းတၢင်းလႂ်ၵေႃႈ 3 လိူၼ်ၼႆႉ ႁေႃးတင်းဝၼ်းတင်းၶိုၼ်းၼိုင်ႈ ဢမ်ႇၼွၼ်း ဢမ်ႇလိုမ်းလပ်း။ ႁဵတ်းသင်လႃႇၼႆ 1 ဝၼ်းမိူင်းၽီ 1 ပီမိူင်းၵူၼ်း ဢၼ်ၼၼ်ႉၼႃႇ ၼေႃႈ။ 100 ဝၼ်းမိူင်းၽီ 1 ပီမိူင်းၵူၼ်းၼႃႇ မိူင်းတႃႇဝတိင်ႇသႃႇၼႆႉၼႆႉ ၽြႃးပဵၼ်ၸဝ်ႈမိူဝ်းႁေႃးၼႆႉ ပဵၼ်ၸူဝ်ႈၵႅပ်ႉမိူင်းၽီၶဝ်ၵူၺ်း။ ၵူၺ်းၵႃႈ ပေႃးဢဝ်မိူင်းၵူၼ်းဝႃႈၼႆၵေႃႈ ပဵၼ်ၵႂႃႇ 3 လိူၼ်။ ဝၼ်းႁေႃးဢၽိထမ်ႇမႃႇ တေဢဝ်လိူၼ် 8 မူၼ်း ႁေႃးမႃးတေႃႇထိုင်လိူၼ် 11 မူၼ်းၼႆႉ ၼႂ်းၶၢဝ်းတၢင်း 3 လိူၼ်ၼႆႉ ဢၽိထမ်ႇမႃႇၵေႃႈ ၽြႃးပဵၼ်ၸဝ်ႈႁေႃးယဝ်ႉတူဝ်ႈမူတ်းလႄႈ ဝၼ်းလိူၼ် 11 မူၼ်း ဝၼ်းမိူဝ်ႈၼႆႉၼႆႉ မၢႆၼိုင်ႈၼႆႉ ၶဝ်ႈပဵၼ်ဝၼ်းဢၽိထမ်ႇမႃႇ။ ပဵၼ်ဝၼ်းၼင်ႇၵေႃႈ ဝၼ်းဢၽိထမ်ႇမႃႇၶႃႈ။ ပေႃးႁေႃးဢၽိထမ်ႇမႃႇယဝ်ႉ လီလီငၢမ်းငၢမ်းၼႆၵေႃႈ ၽြႃးပဵၼ်ၸဝ်ႈ ၶၢဝ်းယၢမ်းႁူဝ်ၶမ်ႈၼႆႉ လုၵ်ႉဢဝ်တီႈမိူင်းၽီတႃႇဝတိင်ႇသႃႇလႄႈ လူင်းမႃးတီႈမိူင်းၵူၼ်း မိူင်းသင်ႇၵသၼၵေႃးၼႃႇ တေႃႈလဵဝ် မီးယူႇတီႈႁိမ်း ၸမ်မိူင်းတေႇလီႇ မိူင်းဢိၼ်ႇတိယၶဝ်ၼၼ်ႉ။ ပေႃးၵူၼ်းၵႂႃႇဝႆႈၽြႃးၼႆ မၢင်ၸုမ်းၵႂႃႇၽႅဝ်ဝဵင်းသင်ႇၵသၼၵေႃးၼႆႉ ပဵၼ်ဝဵင်းၵဝ်ႇဝႆႉ။ ၽြႃးပဵၼ်ၸဝ်ႈ ယေႃးၶိင်းလူင်းမႃးၵႃႈၼၼ်ႉၼႆႉ ၵူၼ်းဝၢၼ်ႈၵူၼ်းမိူင်း ၸိူဝ်းပဵၼ်လုၵ်ႈႁၵ်ႉတပႄးၽြႃးပဵၼ်ၸဝ်ႈ တင်းမူတ်းတင်းသဵင်ႈၵေႃႈ ယွၼ်ႉပိူဝ်ႈ ၼႂ်းဝႃႇ 3 လိူၼ်ၼႆႉ လႆႈႁၼ်ၽြႃးပဵၼ်ၸဝ်ႈလႄႈ မုင်ႈမွင်းၼႃႇ ဢွၼ်ၵၼ် ၵႂႃႇတီႈမိူင်းသင်ႇၵသၼၵေႃးၼၼ်ႉၼႆလႄႈ ၵႂႃႇပႂ်ႉႁပ်ႉၽြႃးပဵၼ်ၸဝ်ႈလူင်းမိူင်းၼႆႉ ၵူၼ်းဢၼ်ၵႂႃႇၼႆႉ ၼမ်တၢၼ်ႇႁိုဝ်ၼႆ ၵူၼ်းၼႆႉ မိူၼ်ၼင်ႇတူၺ်းပွႆးမၢၵ်ႇၼင်ၼၼ်ႉ တဵမ်တင်းပၢင်ႇတင်းပိုၼ်ႉၼၼ်ႉ ဝၢင်းမၢၵ်ႇၼင်တဵမ်ပိၵ်ႉၼၼ်ႉၼႆ ၵူၼ်းဢၼ်ၵႂႃႇႁပ်ႉၽြႃးပဵၼ်ၸဝ်ႈ ၽွင်းမိူဝ်ႈၼၼ်ႉၼႆ ႁူဝ်ၼပ်ႉၵူၼ်းၼႆႉ မီးတၢၼ်ႇႁိုဝ်တႄႉၵေႃႈ ဢမ်ႇႁူႉ မီးယႂ်ႇမီးၼမ်ဢႃႈ။ 36 ယူႇသၼႃႇၼႆႉ ပဵၼ်ၵူၼ်းၵႂႃႇသဵင်ႈဝႃႈ ၼိုင်ႈယူႇသၼႃႇၼႆႉ ႁဝ်းဝႆႉ 8 လၵ်းၼႃႇ။ ၽိုၼ်ၵူၼ်းၼႆႉ ၵူၼ်းၼႆႉ ပဵၼ်ၶႅပ်းတၢပ်ႈၵၢပ်ႇ ႁႂ်ႈၵႂႃႇပႂ်ႉႁပ်ႉၽြႃးပဵၼ်ၸဝ်ႈလူင်းမိူင်း။ ၽွင်းမိူဝ်ႈၼၼ်ႉၼႆႉၵေႃႈ ၽြႃးပဵၼ်ၸဝ်ႈလူင်းမႃး သႃႇသႅင် သႃႇငိုၼ်း သႃႇၶမ်း ဢၼ်ဝႃႈၼၼ်ႉ ပေႃးပဵၼ်ၶူဝ်လႆငိုၼ်း ၶူဝ်လႆၶမ်း ၶူဝ်လႆသႅင်ၼႃႇ။ ၶုၼ်ႁိၼ်ၽၢၼ်ႇပဵၼ်ၼႆၵေႃႈ ၽြႃးပဵၼ်ၸဝ်ႈလူင်းမႃးတီႈၶူဝ်လႆသႅင်၊ ၶုၼ်ၽီၶုၼ်သၢင်ၶဝ်လူင်းမႃး ၶႅပ်ႇၶၢင်ႈလူင်းမႃးၸွမ်း ၶူဝ်လႆငိုၼ်း ၶူဝ်လႆၶမ်း လႆႈႁၼ်ႁၢင်ႈၽြႃးပဵၼ်ၸဝ်ႈလူင်းမႃး။ ၽြႃးပဵၼ်ၸဝ်ႈၵေႃႈ ၼႄၽုင်းတၼ်းၶူဝ်း ပိုတ်ႇပၼ်ဢႃႇၵႃႇသ ၵၢင်ႁၢဝ် ပတ်းပိုၼ်ႉ 31 ၶူင်း ႁၼ်ၵၼ်သဵင်ႈ ၵူၼ်းၽီသၢင်သတ်းငရၢႆး ပိတ်ႉတူႇပိတ်ႉတႃႇ ႁၼ်ၵၼ်မူတ်းမူတ်းဝႃႈ ၽွင်းမိူဝ်ႈၼၼ်ႉ။ ၽီၵေႃႈႁၼ်ၵူၼ်း ၵူၼ်းၵေႃႈႁၼ်ၽီ ႁၼ်ပႃးပဵၼ်ၼူၵ်ႉၸဵမ်တူဝ်ၼႃႇ။ ပီႈၼွင်ႉတႆး ဢဝ်ၼူၵ်ႉဢဝ်တူဝ်မႃးၵႃႈၼႆၵေႃႈ ဢဝ်မႃးၵႃႈပုၼ်ႉ ဝႃႈၸိူင်ႉၼႆဢႃႈ။ ႁဵတ်းၼႆ ၽြႃးပဵၼ်ၸဝ်ႈလူင်းမႃးမိူင်းၵူၼ်းၼႆႉ ပိူၼ်ႈဢွၼ်ၵၼ်ပႂ်ႉႁပ်ႉတွၼ်ႈၼႆႉၼႃႇ ဝၼ်းလိူၼ် 11 မူၼ်းၼႆႉ ၽၢႆႇတႆးႁဝ်းၵေႃႈဝႃႈ ဝၼ်းၽြႃးလူင်းမိူင်းၼႆႉ ပဵၼ်ဝၼ်းၼင်ႇၼေႃႈ။ ဝၼ်းၽြႃးလူင်းမိူင်းၶႃႈ။ ပိူၼ်ႈဢွၼ်ၵၼ်တႆႈၾႆးလႄႈ ပူႇၸေႃႇမူႇၸႃႇ။ ဢၼ်တႆႈၾႆးဢွၵ်ႇဝႃႇၼႆႉ မၼ်းပဵၼ်လိူၼ်ၸတိၵႃႇၼႆႉ ၸတိၵႃႇၼၵ်ႉၶတ်ႉၼႆႉၵေႃႈ ဝၼ်းၼႆႉၵေႃႈ ၽိင်ႈထုင်းမိူင်းၵလႃး ၵူႈပွၵ်ႈၵေႃႈ တိုၼ်းတႆႈၾႆး ႁႂ်ႈလႆႈပူႇၸေႃႇ ၼၵ်ႉၶတ်ႉလိူၼ်လၢဝ် ၼၵ်ႉၶတ်ႉၸတိၵႃႇ ဝႃႈၼၼ်။ ၵူၺ်းၵႃႈ ၸၢဝ်းၶိူဝ်း ၶိူဝ်းယၢမ်းပုတ်ႉထၽႃႇသႃႇၼႆႉၵေႃႈ ယၢမ်းလဵဝ် ဢဝ်မႃးႁဵတ်းပဵၼ်ပွႆးဢွၵ်ႇဝႃႇတႆႈၾႆး ထုင်ႉမိူင်းတႆးၼႆႉ ဢဝ်မႃးႁဵတ်းပဵၼ်ပွႆးဢွၵ်ႇဝၢတ်ႇတႆႈၽႆး ပွႆးၽြႃးလူင်းမိူင်းၼႆႉ ၼႆႉၵေႃႈပဵၼ်တွၼ်ႈမၢႆသွင်။ မၢႆၼိုင်ႈတႄႉ ပဵၼ်ဝၼ်းဢၽိထမ်ႇမႃႇ၊ မၢႆသွင် ပဵၼ်ဝၼ်းၽြႃးလူင်းမိူင်း။ မၢႆသွင်ၼႆႉ ပဵၼ်ဝၼ်းၼင်ႇၵေႃႈ ဝၼ်းၽြႃးပဵၼ်ၸဝ်ႈလူင်းမိူင်း။ ဝၼ်းလဵဝ် ထႅင်ႈဝၼ်းၼိုင်ႈၼႆႉၼႆႉ သမ်ႉပဵၼ်ဝၼ်းသင်ၼႆ ပဵၼ်ဝၼ်းပဝႃႇရၼႃႇ။ ပဵၼ်ဝၼ်းၼင်ႇၵေႃႈ ဝၼ်းပဝႃႇရၼႃႇ။ ဝၼ်းပဝႃႇရၼႃႇၼၼ်ႉ သင်ႇၶၸဝ်ႈၶဝ် ၼႂ်းဝႃႇ 3 လိူၼ် ယူႇသဝ်းမႃး ၽွင်းတေမႃးဢွၵ်ႇဝႃႇၼႆႉ လႆႈႁဵတ်းသိၼ်ပဝႃႇရၼႃႇၼၼ်ႉ ပဝႃႇရၼႃႇ ဢုပုသ်ႇၼၼ်ႉ လႆႈႁဵတ်းသိၼ်ဢၼ်ၼႆႉ ပိုၼ်းမၼ်းၼႆႉ ထိုင်လႃႇၼႆ ၸဝ်ႈရႁၢၼ်းသၵ်ႉၵ တိူင်းသၵ်ႉၵၼၼ်ႉ ၶဝ်ၸဝ်ႈၵေႃႈ ယူႇသဝ်းၸွမ်းၵၼ် ၼႂ်းဝႃႇ 3 လိူၼ်ၼႆႉ ၶဝ်ၸဝ်ႈပၼ်ၵႂၢမ်းမၼ်ႈၵတိၵၼ်။ ႁဝ်းယူႇၸွမ်းၵၼ်ၼႆႉ ၸဝ်ႈၼိုင်ႈလႄႈၸဝ်ႈၼိုင်ႈ ပႃးၼိုင်ႈလႄႈပႃးၼိုင်ႈ ႁဝ်းဢမ်ႇတေႃႇလၢတ်ႈၵႂၢမ်းၼႆဝႃႇ။ ၶဝ်ဢမ်ႇလၢတ်ႈၵႂၢမ်း မႃးယူႇမႃး ၼႂ်းဝႃႇ 3 လိူၼ်ၼႆႉၵေႃႈ ဢွၵ်ႇဝႃႇမႃးၵေႃႈ မႃးၸူးၽြႃးပဵၼ်ၸဝ်ႈ။ ပေႃးၽႅဝ်မႃးၸူးၽြႃးပဵၼ်ၸဝ်ႈၵေႃႈ ၽြႃးပဵၼ်ၸဝ်ႈႁူႉၵေႃႈ ထၢမ်တူၺ်း ရႁၢၼ်းၶဝ် ၵူႈမူႇၵူႈၸုမ်းၵႃႈ ထၢမ်ၸုမ်းလႂ်ၸုမ်းၼၼ်ႉ ၸုမ်းဢၼ်လုၵ်ႉတီႈတိူင်းသၵ်ႉၵမႃးၼၼ်ႉၵေႃႈ ၽြႃးပဵၼ်ၸဝ်ႈထၢမ်ၸဝ်ႈၶဝ် ယူႇသဝ်းၶႅမ်ႉလႅပ်ႈဝႃႈ ၼႂ်းဝႃႇ ဢေႃႈ ၶႅမ်ႉလႅပ်ႈဝႃႈၶႃႈ ၶဝ်ႈသွမ်းၽၵ်းသွမ်းလႃႇ ဢဝ်တဵမ်ထူၼ်ႈလူးၶႃႈ။ သူၸဝ်ႈႁဵတ်းထိုင်ၵျၢင်ႉၵမ်ၼႆ ႁူႉဝႆႉလႄႈထၢမ်။ ၽြႃးပဵၼ်ၸဝ်ႈထၢမ်ၼႆ ႁူႉလႄႈထၢမ်မႃး ဢမ်ႇႁူႉလႄႈထၢမ်မႃး။ ႁူႉလႄႈထၢမ်ၶႃႈ။ ႁူႉဝႆႉလႄႈထၢမ်။ ႁဵတ်းသင် သူၸဝ်ႈႁဵတ်းထိုင်ၵျၢင်ႉၵမ်ၼႆ ဢေႃႈ ႁဝ်းၶႃႈယူႇၼႂ်းဝႃႇ 3 လိူၼ်ၼႆႉ ႁဝ်းၶႃႈဢမ်ႇလၢတ်ႈၵႂၢမ်းၶႃႈ ႁဵတ်းတြႃးႁင်းၽႂ်မၼ်းၼႆ ဢၼ်ၼၼ်ႉ ဢမ်ႇလၢတ်ႈၵႂၢမ်းၼႆ ပွင်ႇဝႃႈႁဵတ်းၸဝ်ႈဢမ်ႇသဵင်ၼၼ်ႉၼႃႇ တိုၼ်းဢမ်ႇလၢတ်ႈၵႂၢမ်းႁဵတ်းၶေႃႈဝႃႈၼႆ။ ဢၼ်ၼၼ်ႉၼႆ ၽြႃးပဵၼ်ၸဝ်ႈဢမ်ႇယွင်ႈယေႃး ၽြႃးပဵၼ်ၸဝ်ႈသႄႉၼႄး မူႇသိတပၼႆ ပွင်ႇဝႃႈ တၢင်းၵျၢင်ႉၵမ်ဢၼ်လၢတ်ႈၵႂၢမ်းၼႆႉ မိူၼ်တၢင်းၵျၢင်ႉၵမ်သတ်းတိရိတ်ႉသၢၼ်ႇ မိူၼ်တၢင်းၵျၢင်ႉၵမ်ႁင်းၼေႃႈ မၼ်းၸိုဝ်ႈတၢင်းၵျၢင်ႉၵမ်မျၢတ်ႈဝႃႈၼၼ် ၽြႃးပဵၼ်ၸဝ်ႈဝႃႈ ဢေႃႈ ဢၼ်ဝႃႈႁဵတ်းပၸီႇပိၵ်ႉၵၼ်ဝႃႈၼၼ် ၽြႃးပဵၼ်ၸဝ်ႈဢမ်ႇႁပ်ႉၶၢမ်ႇ။ ယဝ်ႉယူႇၸွမ်းၵူၼ်းၵၼ်ၼၼ်ႉဝႃႈၼၼ်ၼႆ တေလႆႈဢုပ်ႇၵၼ်လၢတ်ႈတေႃႇၵၼ် ဢုပ်ႇၵၼ်ၶိူဝ်းတြႃး ၸွင်ႇၸႂ်ႈဢမ်ႇၸႂ်ႈ။ ဢၼ်ၼႆႉ ၽြႃးပဵၼ်ၸဝ်ႈတေဢမ်ႇလႆႈႁဵတ်း ယႃႇႁၼ်ၶဝ် ႁဝ်းလူဝ်ႇလႆႈလၢတ်ႈၵၼ် မိတ်ႈႁၼ်ၵၼ်တၢင်းၽိတ်းၸိူင်ႉႁိုဝ် တေလႆႈလၢတ်ႈၵၼ်။ တေႃႈၼၼ်ႉမႃး ၽြႃးပဵၼ်ၸဝ်ႈၵေႃႈ ၸႂ်ႉႁဵတ်းပဝႃႇရၼႃႇၼၼ်ႉ ၸႂ်ႉႁဵတ်းၼေႃႈ။ ပေႃးဢွၵ်ႇဝႃႇၼႆ ဝၼ်းဢွၵ်ႇဝႃႇၼႆ သိၼ်ပဝႃႇရၼႃႇ ႁဵတ်းပဝႃႇရၼႃႇၼၼ်ႉ ပွင်ႇဝႃႈၼႆ ၸဝ်ႈရႁၢၼ်းၶဝ်ၼႆႉ ႁဝ်းယူႇသဝ်းၸွမ်းၵၼ်မႃး ၸိူင်ႉၼင်ႇထုင်းၵႂၢမ်းတႆးႁဝ်းဝႃႈ မဵတ်ႉပၵ်းၸပ်းၼႃႈႁဝ်း လုၵ်ႈငမ်းငဝ်းဢမ်ႇၸႅင်ႈဝႃႈ၊ မဵတ်ႉငႃးၸပ်းၼႃႈပိူၼ်ႈ လၵ်းသိူင်ႇငိူၼ်ႈၸွမ်းႁၼ်။ မဵတ်ႉပၵ်းမဵတ်ႉယႂ်ႇယႂ်ႇ ၸပ်းၼႃႈႁဝ်းၼႆႉ ႁဝ်းလုၵ်ႉတူၺ်းႁဝ်းဢမ်ႇႁၼ်။ မဵတ်ႉငႃးၸပ်းၼႃႈပိူၼ်ႈၼႆႉ မဵတ်ႉငႃးၼႆႉ လႆႈၵွႆးၸပ်းၼႃႈပိူၼ်ႈၼႆႉ လၵ်းသိူင်ႇငိူၼ်ႈၸွမ်းႁၼ်ၼႆႉ ႁဝ်းၸွမ်းႁၼ်မဵတ်ႉငႃးၼႆဝႃႈ။ မဵတ်ႉပၵ်းၸပ်းၼႃႈႁဝ်း လုၵ်ႈငမ်းငဝ်းဢမ်ႇၸႅင်ႈ၊ မဵတ်ႉငႃးၸပ်းၼႃႈပိူၼ်ႈ လၵ်းသိူင်ႇငိူၼ်ႈၸွမ်းႁၼ်ဝႃႈ။ ၵူၼ်းႁဝ်းၼႆႉ ႁဝ်းဢမ်ႇႁၼ်တၢင်းၽိတ်းၸဝ်ႈၵဝ်ႇ ၸွင်ႇၸႂ်ႈ။ တၢင်းၽိတ်းပိူၼ်ႈၼႆႉ ဢိတ်းမဵတ်ႉဢၼ်မဵတ်ႉငႃးၵေႃႈ မေႃၸွမ်းႁၼ်ၼႆဝႃႈ။ ယွၼ်ႉၼၼ်လႄႈ ၽြႃးပဵၼ်ၸဝ်ႈဝႃႈ ယႃႇႁၼ်ၶဝ်ၼႆ တူဝ်ၽြႃးပဵၼ်ၸဝ်ႈၵေႃႈဝႃႈ တိတ်ႉထိၼဝႃႇ သုတေၼဝႃႇ ပရိသိင်ႇၶႃႇယဝႃႇ ၼေႃႈ။ သင်ဝႃႈ ၽွင်းမိူဝ်ႈႁဝ်းယူႇသဝ်းမႃးၼႂ်းဝႃႇ ယူႇသဝ်းႁူမ်ႈၵၼ်ၼႆႉ ႁၼ်မႅၼ်ႈၸိူင်ႉႁိုဝ်ၼႆၵေႃႈ ပၼ်သတိၵၼ် တူင်ႉတၵ်ႉၵၼ်သေၵမ်းၼႆ ဢဝ်ၸေႇတၼႃႇလီတၵ်ႉၵၼ်ၼႃႇ။ ၸေႇတၼႃႇႁၢႆႉ ဢဝ်ၸေႇတၼႃႇလီဢႃႈ။ ယွၼ်ႉပိူဝ်ႈ မဵတ်ႉပၵ်းၸပ်းၼႃႈႁဝ်း လုၵ်ႈငဝ်းငဝ်းဢမ်ႇၸႅင်ႈလႄႈ ၸဝ်ႈၶဝ်ၶႃႈ ဝၢၼ်ႈၸဝ်ႈၶဝ်ဝႃႈ ဝၼ်းဢွၵ်ႇဝႃႇမိူဝ်ႈၼႆႉ ၼေႃႈ ပေႃးဝၢႆးဝၼ်း 1 မူင်းမႃး တေႁဵတ်းပွႆးပဝႃႇရၼႃႇ သင်ႇၶႃႇယၢၼ်း ထုင်ႉမိူင်းတၢင်ႉယၢၼ်း တေမႃးႁဵတ်းပဝႃႇရၼႃႇ တီႈသိုဝ်ႇႁုင် တၢင်းမုၼ်သၢဝ်ၼႆႉ တၵႃႇႁဝ်းၶဝ် တေလႆႈလူႇလႆႈဝႆႈ သင်ႇၶႃႇယၢၼ်းၶဝ်။ ၶဝ်ၸဝ်ႈမႃးဝႃႈႁင် သင်ႇၶႃႇပတိ ပဝႃႇရေမိ တိတ်ႉထိၼဝႃႇ သုတေၼဝႃႇ ပရိသိင်ႇၶႃႇယဝႃႇ ဝတၼ်ႇတု မႃႇယသ်မၼ်ႇတေႃး ဢၼုၵမ်ႇပႃႇ ဢုပထႃႇယ ပသ်သၼ်ႇတေႃး ပရိၵရိတ်ႉသႃႇမိ။ တီႈပွင်ႇဝႃႈ ၸဝ်ႈၶဝ်ၶႃႈ ၽွင်းမိူဝ်ႈယူႇသဝ်းမႃး ႁူမ်ႈၵၼ်ၸိူဝ်းၼႆႉ တမ်ႈတီႈၶႃႈတပႄးၼၼ်ႉ သင်ဝႃႈမီးတီႈၽိတ်း တီႈပိူင်ႈ တီႈႁိူင်ႈ တီႈၵိူင်း လွင်ႈယူႇသဝ်းဢမ်ႇၶႅမ်ႉလႅပ်ႈ ပေႃးၼႆၸိုင် ၼိုင်ႈ တိတ်ႉထိၼဝႃႇ သင်ဝႃႈၸဝ်ႈၶဝ်ႁၼ်ၺႃးဝႃႈ ဢဝ်တႃႁၼ်ဝႃႈ ဢဝ်သင်ႁၼ် ၶႃႈပဵၼ်ၼႆ ယူႇသဝ်းဢမ်ႇၶႅမ်ႉ ႁဵတ်းၸိူင်ႉၼႆဢမ်ႇလီၼႆၵေႃႈ တိတ်ႉထိၼဝႃႇ ပေႃးႁၼ်ၼႆၵေႃႈ လၢတ်ႈပၼ်သေၵမ်း ၶႃႈတပႄးတေမႄးၶႃႈဢေႃႈ တေမႄးႁႂ်ႈမၼ်းၶႅမ်ႉၼႆဝႃႈၼႆ။ သုတေၼဝႃႇ ပိၵ်ႉသမ်ႉဝႃႈ တႃဢမ်ႇႁၼ်ႁႂ်ႈငိၼ်းပိူၼ်ႈသမ်ႉ ပိူၼ်ႈလၢတ်ႈ ၸဝ်ႈပႃးၼႆႉ ပႃးၼႆႉ ႁဵတ်းဢၼ်ၼႆႉၼႆဝႃႈ ပဵၼ်ၼႆ ပဵၼ်ၼႆဝႃႈ မၼ်းၶႅမ်ႉလႅပ်ႈၼႆ သုတေၼဝႃႇ။ သင်ဝႃႈငိၼ်းၼႆၵေႃႈ လၢတ်ႈပၼ်ၶႃႈတပႄးသေၵမ်း ၶႃႈတပႄးၶၢၼ်းၶဝ် ႁဝ်းလူဝ်ႇလႆႈလၢတ်ႈၵၼ် မိတ်ႈႁၼ်ၵၼ်တၢင်းၽိတ်း ၸိူင်ႉႁိုဝ်တေလႆႈလၢတ်ႈၵၼ်။ တႄႇၼၼ်ႉမႃး ၽြႃးပဵၼ်ၸဝ်ႈၵေႃႈ ၸႂ်ႉႁဵတ်းပဝၼ်ႇၼႃႇၼၼ်ႉ ၸႂ်ႉသင်ၵေႃႈ ပေႃးဢွၵ်ႇဝႃႇၼႆႉ ဝၼ်းဢွၵ်ႇဝႃႇၼႆႉ သိၼ်ပဝၼ်ႇၼႃႇ ႁဵတ်းပဝၼ်ႇၼႃႇၼၼ်ႉ ပွင်ႇဝႃႈႁၢင်ႈၼႆႉ ၸဝ်ႈရႁၢၼ်းၶဝ်ၼႆႉ ႁဝ်းယူႇသဝ်းၸွမ်းၵၼ်မႃး ၸိူင်ႉၼင်ႇထုင်းၵႂၢမ်းတႆးႁဝ်းဝႃႈ မဵတ်ႉပၵ်းၸပ်းၼႃႈႁဝ်း လုၵ်ႈငမ်းငဝ်းဢမ်ႇၸႅင်ႈဝႃႈ၊ မဵတ်ႉငႃးၸပ်းၼႃႈပိူၼ်ႈ လၵ်းသိူင်ႇငိူၼ်ႈၸွမ်းႁၼ်။ မဵတ်ႉပၵ်းမဵတ်ႉယႂ်ႇယႂ်ႇ ၸပ်းၼႃႈႁဝ်းၼႆႉ ႁဝ်းလုၵ်ႉတူၺ်းႁဝ်းဢမ်ႇႁၼ်။ မဵတ်ႉငႃးၸပ်းၼႃႈပိူၼ်ႈၼႆႉ မဵတ်ႉငႃးၼႆႉ လဵၵ်ႉၵူၺ်းၸပ်းၼႃႈပိူၼ်ႈၼႆႉ လၵ်းသိူင်ႇငိူၼ်ႈၸွမ်းႁၼ်ၼႆႉ ႁဝ်းၸွမ်းႁၼ်မဵတ်ႉငႃးၼႆဝႃႈ။ မဵတ်ႉပၵ်းၸပ်းၼႃႈႁဝ်း လုၵ်ႈငမ်းငဝ်းဢမ်ႇၸႅင်ႈ၊ မဵတ်ႉငႃးၸပ်းၼႃႈပိူၼ်ႈ လၵ်းသိူင်ႇငိူၼ်ႈၸွမ်းႁၼ်ဝႃႈ။ ၵူၼ်းႁဝ်းၼႆႉ ႁဝ်းဢမ်ႇႁၼ်တၢင်းၽိတ်းၸဝ်ႈၵဝ်ႇ ၸွင်ႇၸႂ်ႈ။ တၢင်းၽိတ်းပိူၼ်ႈၼႆႉ ဢိတ်းမဵတ်ႉၼၼ်ႉ မဵတ်ႉငႃးၵေႃႈ မေႃၸွမ်းႁၼ်ၼႆဝႃႈ။ ယွၼ်ႉၼၼ်လႄႈ ၽြႃးပဵၼ်ၸဝ်ႈဝႃႈ ရႁၢၼ်းၶဝ်ၼႆႉ တူဝ်ၽြႃးပဵၼ်ၸဝ်ႈၵေႃႈဝႃႈ တိတ်ႉထိၼဝႃႇ သုတေၼဝႃႇ ပရိသိင်ႇၵႃႇယဝႃႇ ၼေႃႈ။ သင်ဝႃႈ ၽွင်းမိူဝ်ႈႁဝ်းယူႇသဝ်းမႃးၼႂ်းဝႃႇ ယူႇသဝ်းႁူမ်ႈၵၼ်ၼႆႉ ႁၼ်မႅၼ်ႈၸိူင်ႉႁိုဝ်ၼႆၵေႃႈ ပၼ်သတိၵၼ် တူင်ႉတၵ်ႉၵၼ်သေၵမ်းၼႆႉ ဢဝ်ၸေႇတၼႃႇလီတၵ်ႉၵၼ်ၼႃႇ။ ၸေႇတၼႃႇႁၢႆႉ ၸေႇတၼႃႇလီဢႃႈ။ ယွၼ်ႉပိူဝ်ႈ မဵတ်ႉပၵ်းၸပ်းၼႃႈႁဝ်း လုၵ်ႈငမ်းငဝ်းဢမ်ႇၸႅင်ႈလႄႈ ၸဝ်ႈၶဝ်ၶႃႈ ဝၢၼ်ႈၸဝ်ႈၶဝ်ဝႃႈ ဝၼ်းဢွၵ်ႇဝႃႇမိူဝ်ႈၼႆႉ ၼေႃႈ ပေႃးဝၢႆးဝၼ်း 1 မူင်းမႃး တေႁဵတ်းပွႆးပဝႃႇရၼႃႇ သင်ႇၶႃႇယၢၼ်း ထုင်ႉမိူင်းတၢင်ႉယၢၼ်း တေမႃးႁဵတ်းပဝႃႇရၼႃႇ တီႈသိမ်ႇႁုင် တမ်းႁူမ်ႈသႃႇႁဝ်းၼႆႉ တၵႃႇႁဝ်းၶဝ် တေလႆႈလူႇလႆႈဝႆႈ သင်ႇၶႃႇယၢၼ်းၶဝ်။ ၶဝ်ၸဝ်ႈမႃးဝႃႈႁင် သင်ႇၶံ ပၼ်ႇတေ ပဝႃႇရေမိ တိတ်ႉထိၼဝႃႇ သုတေၼဝႃႇ ပရိသိင်ႇၵႃႇယဝႃႇ ဝတၼ်ႇတု မႃႇယသမၼ်ႇတေႃး ဢၼုၵမ်ႇပ ဢုပထႃႇယ ပသၼ်ႇတေႃး ပရိၵရိတ်ႉသႃႇမိ။ တီႈပွင်ႇဝႃႈ ၸဝ်ႈၶဝ်ၶႃႈ ၽွင်းမိူဝ်ႈယူႇသဝ်းမႃး ႁူမ်ႈၵၼ်ၸိူဝ်းၼႆႉ တမ်ႈတီႈၶႃႈတပႄးၼၼ်ႉ သင်ဝႃႈမီးတီႈၽိတ်း တီႈပိူင်ႈ တီႈႁိူင်ႈ တီႈၵိူင်း လွင်ႈယူႇသဝ်း ဢမ်ႇၶႅမ်ႉလႅပ်ႈ ပေႃးၼႆၸိုင် ၼိုင်ႈ တိတ်ႉထိၼဝႃႇ သင်ဝႃႈၸဝ်ႈၶဝ်ႁၼ်ၺႃးဝႃႈ ဢဝ်တႃႁၼ်ဝႃႈ ဢဝ်သင်ႁၼ် ၶႃႈပဵၼ်ၼႆ ယူႇသဝ်းဢမ်ႇၶႅမ်ႉ ႁဵတ်းၸိူင်ႉၼႆဢမ်ႇလီၼႆၵေႃႈ တိတ်ႉထိၼဝႃႇ ပေႃးႁၼ်ၼႆၵေႃႈ လၢတ်ႈပၼ်သေၵမ်း ၶႃႈတပႄးတေမႄးၶႃႈဢေႃႈ တေမႄးႁႂ်ႈမၼ်းၶႅမ်ႉၼႆဝႃႈၼႆ။ သုတေၼဝႃႇ ပိၵ်ႉသမ်ႉဝႃႈ တႃဢမ်ႇႁၼ်ႁႂ်ႈငိၼ်းပိူၼ်ႈသမ်ႉ ပိူၼ်ႈလၢတ်ႈ ၸဝ်ႈပႃးၼႆႉ ပႃးၼႆႉ ႁဵတ်းၼၼ်ႁဵတ်းၼႆဝႃႈ ပဵၼ်ၼႆ ပဵၼ်ၼႆဝႃႈ မၼ်းၶႅမ်ႉလႅပ်ႈၼႆ သုတေၼဝႃႇ သင်ဝႃႈငိၼ်းၼႆၵေႃႈ လၢတ်ႈပၼ်ၶႃႈတပႄးသေၵမ်း ၶႃႈတပႄးတေဝူၼ်ႉမႄးၶႃႈ။ မၢႆသၢမ် ပရိသိင်ႇၶႃႇယဝႃႇ ႁၼ်ၵေႃႈဢမ်ႇႁၼ် ငိၼ်းၵေႃႈဢမ်ႇငိၼ်း။ ပရိသိင်ႇၶႃႇယဝႃႇၼႆႉ ထၢင်ႇတႂ်ႈထၢင်ႇၼိူဝ် ယူဝ်းယိူင်းဢေႇ ထၢင်ႇတႂ်ႈထၢင်ႇၼိူဝ်ဝႃႈ ၶႃႈထၢင်ႇလႄႈ ၸဝ်ႈၼႆႉ ပဵၼ်ၼႆ ပဵၼ်ၼႆယူႇၼႆၵေႃႈ လၢတ်ႈမႃးၶႃႈ။ ဝႃႈမီးတၢင်းၽိတ်းလႅပ်ႈၼႆၵေႃႈ ၶႃႈတပႄးတေမူၼ်ႉမႄး ႁႂ်ႈမၼ်းလီၵႂႃႇ ပုၼ်ႈတႃႇသႃႇသၼႃႇႁဝ်းၶႃႈၼႆ။ ရႁၢၼ်းၶဝ်ၼႆႉ ဝႆႉၸႂ်ၼႆလႄႈ ၶၢမ်ႇမူၼ်ႉမႄးၵၼ်ၼႆ။ ၶၢမ်ႇမႄးဢေႃႈ။ ဢမ်ႇၸႂ်ႈဝႃႈၼႄးၵၼ်ၼႆႉ ပွင်ႇဝႃႈမႄးၵၼ်ၼႆႉ။ ၵေႃႉဢၼ်တေႁပ်ႉ ၵေႃႉဢၼ်တေမႃးလၢတ်ႈၵေႃႈ ဢဝ်ၸႂ်လီလၢတ်ႈ၊ ၵေႃႉဢၼ်တေႁပ်ႉၶၢမ်ႇဢဝ်ၼႆၵေႃႈ ဝႆႉၸႂ်လီႁေ တေၶၢမ်ႇမူၼ်ႉမႄးၼႆႉ။ ဢၼ်ၼႆႉပဵၼ်ပုၼ်ႈတႃႇလွင်ႈၶိုၼ်ႈယႂ်ႇမႂ်ႇသုင် ၸႂ်ႈၸႂ်ႈ။ ၵူၼ်းႁဝ်းၵမ်ႈပႃႈၼမ်တႄႉ ပေႃးပိူၼ်ႈမႃးတၵ်ႉၶဝ် တၵ်ႉၸီႉတၵ်ႉၸေႃႉၼႆ ၸွင်ႇၶဝ်လႆႈၸႂ် လႆႈၸႂ်။ ၼင်ႇသင်ႇၶႃႇရႁၢၼ်းၼႆႉ ၵူၼ်းႁိူၼ်းၼႆႉ ပိူင်ႈၵၼ်ၸိူင်ႉၼႆ။ သင်ႇၶႃႇရႁၢၼ်းၼႆႉ ၼွမ်းယွမ်း မၢၼ်ႇမႃႇၼ လေႃးၽ တေႃးသ မေႃးႁ ၶျႃႉပႅတ်ႈလုမ်းလုမ်းႁေလႄႈ ၼင်ႇႁိုဝ်သႃႇသၼႃႇၽြႃးပဵၼ်ၸဝ်ႈ ႁႂ်ႈပေႃးပဵၼ်လွင်ႈၶိုၼ်ႈယႂ်ႇမႂ်ႇသုင်၊ တူဝ်ၸဝ်ႈၵဝ်ႇၵေႃႈ ႁႂ်ႈလႆႈပေႃးပဵၼ်သမၼသရူႇပ ႁႂ်ႈလႆႈပေႃးပဵၼ်လွင်ႈယူႇၶႅမ်ႉ ၶႅမ်ႉလႅပ်ႈလီငၢမ်းၼၼ်ႉၼေႃႈ၊ ႁႂ်ႈလႆႈပေႃးပဵၼ်လွင်ႈယူႇၶႅမ်ႉလႅပ်ႈလီငၢမ်း။ ၸဵမ်မိူဝ်ႈတေပဵၼ်ရႁၢၼ်းၼၼ်ႉၼေႃႈ ဢုပၸ်ႉၸေႇယ တိုၼ်းသင်ႇသွၼ်ဝႃႈ ပႃႇသႃႇတိၵေႇၼ သမ်ႇပႃႇတေထ ႁႂ်ႈလႆႈယူႇသဝ်းၶႅမ်ႉလႅပ်ႈ ႁႂ်ႈလႆႈပဵၼ်လွင်ႈ ပိူၼ်ႈလႆႈၼပ်ႉယမ်သေၵမ်းၼႆ လွင်ႈယူႇ လွင်ႈၵႂႃႇ လွင်ႈၵိၼ် လွင်ႈပႆ လွင်ႈႁဵတ်း လွင်ႈသၢင်ႈ လွင်ႈလၢတ်ႈ လွင်ႈၸႃ ဢၼ်ၼႆႉ ၽြႃးပဵၼ်ၸဝ်ႈ တိုၼ်းသင်ႇသွၼ် သြႃႇသမႃး သြႃႇသမႃး တိုၼ်းသင်ႇသွၼ်ဝႆႉလႄႈ ၼင်ႇဝႃႈ ဝၼ်းဢွၵ်ႇဝႃႇၼႆႉ ၼႆႉ ၼင်ႇဝႃႈ မၢႆသၢမ်ၼႆႉ ပဵၼ်ဝၼ်းပဝႃႇရၼႃႇၼႆႉ ပဵၼ်ဝၼ်းၼင်ႇၵေႃႈ ၼႆႉပဵၼ်ဝၼ်းလၢၵ်ႇလၢႆးမၼ်း မီးသၢမ်ပိူင်ၼႆႉ ၼႆႁဝ်းဝႃႈ သြႃႇၵႃႇလႆႈႁူႉဢေႃႈ။ ဢေႃႈ ဝၼ်းဢၼ်ၽြႃးပဵၼ်ၸဝ်ႈ ၵႂႃႇတွပ်ႇၵျေးၸူးမႄႈလႄႈ ႁေႃးပၼ်တြႃးဢၽိထမ်ႇမႃႇ ယဝ်ႉတူဝ်ႈမိူဝ်ႈၼႆႉ ၼေႃႈ ၵုသလထမ်ႇမႃႇ ဢၵုသလထမ်ႇမႃႇ ဢပျႃႇၵရထမ်ႇမႃႇ ႁေႃးတြႃးဢၽိထမ်ႇမႃႇၼၼ်ႉ ၵေႃႈပဵၼ်ယဝ်ႉတူဝ်ႈၼႆႉ ပဵၼ်ဝၼ်းၼႆႉ။ သမ်ႉ ဝၼ်းဢၼ်ၽြႃးပဵၼ်ၸဝ်ႈ လူင်းမိူင်းမႃးၼႃႇ မိူဝ်ႈပူၼ်ႉမႃး ပီပွင်း 2600 လိူဝ်ၼၼ်ႉ ၼေႃႈ ၽြႃးပဵၼ်ၸဝ်ႈလႆႈ 7 ဝႃႇၼၼ်ႉ ၼႆၵေႃႈ လူင်းမႃးၼႆႉ ပဵၼ်ဝၼ်းႁပ်ႉတွၼ်ႈၼႆႉ ပဵၼ်ၶမ်ႈၼႆႉ ၶိုၼ်းၼႆႉယဝ်ႉ ၼႆႁဝ်းၼပ်ႉယမ် ၵု ၵုင်ႇၵုၼ်းမုၼ်ငဝ်း ၽြႃးပဵၼ်ၸဝ်ႈ ႁပ်ႉတွၼ်ႈတႆႈၽႆးဢွၵ်ႇဝႃႇ သမ်ႉပဵၼ်ဝၼ်းပဝႃႇရၼႃႇၼႆ သင်ႇၶႃႇယ လုၵ်ႈႁၵ်ႉတပႄးၽြႃးပဵၼ်ၸဝ်ႈၼႆႉ ပဵၼ်ဝၼ်းဢၼ်ၶၢမ်ႇမူၼ်ႉမႄးတူဝ်ၶဝ်ၸဝ်ႈ ႁႂ်ႈလႆႈၶႅမ်ႉလႅပ်ႈၼႂ်းသႃႇသၼႃႇၵႂႃႇၼႆ မိူဝ်ႈၼႆႉ ပဵၼ်လွင်ႈမၢႆတွင်းဝၼ်းမိူဝ်ႈ 11 မူၼ်း ပီၼမ်ၼႆႉ တၵႃႇႁဝ်းၶဝ်လႆႈထွမ်ႇငိၼ်းယႃႉ ႁႂ်ႈလႆႈမီးၸႂ်ၼပ်ႉယမ် တမ်ႈတီႈၽြႃးတြႃးသင်ႇၶႃႇႁေ ႁႂ်ႈလႆႈႁဵတ်းၵၢၼ် တႃႇၼ သီႇလ ၽႃႇဝၼႃႇ ဝေႇယႃႇဝိတ်ႉၸ ၵႂႃႇၼမ်ၼမ် ဢိင်ပိုင်ႈမုၼ်ငဝ်း တႃႇၼ သီႇလ ၽႃႇဝၼႃႇ ဝေႇယႃႇဝိတ်ႉၸ လႄႈ သင်ႇႁၢင်ႈပွင်ဝႆႉၼႆႉ ႁႂ်ႈလႆႈၸဵဝ်းဢွၼ်ႁွတ်ႈဢွၼ်ထိုင် မၵ်ႉၽူဝ်ႇၼိပ်ႉပၢၼ်ႇ တီႈၵတ်းယဵၼ် တီႈဢၼ်ဢမ်ႇမီးၽေးၶဵၼ် ၼင်ႇၸႂ်ယိူင်းဢၢၼ်း ယႃႇႁၢင်ႈယႃႇႁတ်း ယႃႇၵၢတ်ႈယႃႇၵၢင်း ၵူႈၸဝ်ႈၵူႈပႃး ၵူႈၶိင်းၵူႈၼၢႆး ၵူႈယိင်းၵူႈၸၢႆး သေၵမ်းလူၺ်ႈတႃႉၼေႃႈ။ သႃႇထု။